မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ မိူဝ်ႈလဵဝ်ၵေႃႈ ၸမ်ထိုင်ၶၢဝ်းၶဝ်ႈဝႃႇမႃးယဝ်ႉလႄႈ ၵူၼ်းၼုမ်ႇၵူၼ်းၵႄႇၶဝ် ၵမ်ႈၽွင်ႈမၢင်ၸိူဝ်းၵေႃႈ တေဢွၼ်ၵၼ်ႁၢင်ႈႁႅၼ်းတူဝ် ႁၢင်ႈႁႅၼ်းၸႂ်သေယဝ်ႉ မိူဝ်းၼွၼ်းၵႃႈၼွၼ်းၵျွင်းၼႆၶႃႈ။ ၵွပ်ႈၼၼ်လႄႈ ၼႂ်းဝီႇတီႇဢူဝ်ႇၶႃႈၼႆႉ ၶႃႈတေမႃးလၢတ်ႈလွင်ႈထမ်ႇမ ဢိတ်းဢွတ်းၶႃႈၼေႃႈ။ ၸွမ်းၼင်ႇၶႃႈႁူႉၶႃႈပွင်ႇၸႂ်ၸိူင်ႉႁိုဝ်ၼႆၵေႃႈ ၶႃႈတေမႃးမွၵ်ႇလၢတ်ႈၼႄပၼ်ပီႈၼွင်ႉၶဝ် ၼင်ႇဢၼ်ပီႈၼွင်ႉၶဝ်ပွင်ႇၸႂ်ၼႂ်းလွင်ႈထမ်ႇမ ၸိူင်ႉႁိုဝ်ၵၼ်ၼႆၵေႃႈ ႁဝ်းမႃးလႅၵ်ႈလၢႆႈၵၼ်ၶႃႈၼေႃႈ။ ၼင်ႇပီႈၼွင်ႉၶဝ်ႁူႉ ဢၼ်ၶႃႈဢမ်ႇႁူႉၵေႃႈတေမီးၶႃႈၼေႃႈ။ ၼင်ႇဢၼ်ၶႃႈႁူႉ ပီႈၼွင်ႉၶဝ်ဢမ်ႇႁူႉၼႆၵေႃႈတေမီး။ ၵွပ်ႈၼၼ်လႄႈ ၵူၼ်းႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေႁူႉဢမ်ႇမိူၼ်ၵၼ် တေပွင်ႇၸႂ်ဢမ်ႇမိူၼ်ၵၼ်ၼႆႉ ပဵၼ်လွင်ႈထမ်ႇမတႃႇ ဢမ်ႇမီးၽႂ်ၽိတ်း ဢမ်ႇမီးၽႂ်ထုၵ်ႇၶႃႈၼေႃႈ။ ၵွပ်ႈၼႆလႄႈ ႁဝ်းမႃးလႅၵ်ႈလၢႆႈ ၼႂ်းလွင်ႈထမ်ႇမ ၵႂႃႇၸွမ်းၵၼ်ၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၶႂ်ႈလႅၵ်ႈလၢႆႈ လွင်ႈထမ်ႇမၼႆ ၶွမ်းမႅၼ်ႉ ဢမ်ႇၼၼ်ၵေႃႈ ပၼ်တၢင်းႁၼ်ထိုင် တႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ဢမ်ႇၼၼ်ၵေႃႈ တၵ်ႉမႃးတၢင်း ၶျႅတ်ႉသုၼ်ႇတူဝ်လႆႈၶႃႈၼေႃႈ။ ထမ်ႇမတြႃးၼၼ်ႉၶႃႈ ပွင်ႇၸႂ်ၼႆႉၵေႃႈ ပဵၼ်လွင်ႈငၢႆႈငၢႆႈၵူၺ်းၶႃႈၼေႃႈ။ ပဵၼ်လွင်ႈသၸ်ႉၸႃႇတြႃးၼၼ်ႉၶႃႈၼေႃႈ။ သၸ်ႉၸႃႇတြႃးဢၼ်ဝႃႈၼႆႉၵေႃႈ သၸ်ႉၸႃႇဢၼ်ဝႃႈၼႆႉၵေႃႈ ပဵၼ်လွင်ႈမၢၼ်ႇမႅၼ်ႈၶႃႈၼေႃႈ။ လွင်ႈထုၵ်ႇမႅၼ်ႈ လွင်ႈတႄႉၼၼ်ႉၶႃႈၼေႃႈ။ ဢၼ်ဝႃႈသၸ်ႉၸႃႇဢၼ်ဝႃႈၼႆႉ တြႃးဢၼ်ဝႃႈၼႆႉၵေႃႈ ပဵၼ်လွင်ႈသၽႃႇဝၶႃႈၼေႃႈ။ သၽႃႇဝဢၼ်မၼ်းလႅၵ်ႈလၢႆႈ မီးလွင်ႈလႅၵ်ႈလၢႆႈ ပဵၼ်ထမ်ႇမတႃႇ မိူဝ်ႈမီးလွင်ႈၵိူတ်ႇၶိုၼ်ႈၵေႃႈ တိုၵ်ႉမီးလွင်ႈသိူမ်ႈႁၢႆၵႂႃႇႁင်းမၼ်း ပဵၼ်ထမ်ႇမတႃႇၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈထမ်ႇမတြႃးဢၼ်ဝႃႈၼႆႉ မၼ်းၵေႃႈပဵၼ်လွင်ႈသၸ်ႉၸႃႇတြႃးၼၼ်ႉၶႃႈၼေႃႈ။ သၸ်ႉၸႃႇတြႃးဢၼ်ဝႃႈၼႆႉသမ်ႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းပဵၼ်လွင်ႈႁူႉၼႂ်းသၸ်ႉၸႃႇသီႇပိူင် ဢၼ်ပဵၼ်လွင်ႈတႄႉ ဢၼ်မၢၼ်ႇမႅၼ်ႈသီႇပိူင်ၼၼ်ႉၶႃႈၼေႃႈ။ တင်းၽြႃးပဵၼ်ၸဝ်ႈႁွင်ႉဝႃႈ သၸ်ႉၸႃႇသီႇပႃး ဢမ်ႇၼၼ်ၵေႃႈ ဢရိယသၸ်ႉၸႃႇသီႇပႃးၼၼ်ႉၶႃႈၼေႃႈ။ ၼႂ်းသၸ်ႉၸႃႇသီႇပႃးၼၼ်ႉၵေႃႈ မီးဝႆႉသီႇပိူင်သီႇမဵဝ်း မီးတုၵ်ႉၶသၸ်ႉၸႃႇ လႄႈ မီးသမုတယသၸ်ႉၸႃႇ မီးၼိရေႃးထသၸ်ႉၸႃႇ လႄႈ မီးမၵ်ႉၵသၸ်ႉၸႃႇၶႃႈ။ လွင်ႈတုၵ်ႉၶသၸ်ႉၸႃႇ ဢၼ်ဝႃႈၼႆႉသမ်ႉ ပဵၼ်လွင်ႈတုၵ်ႉၶ တုၵ်ႉၶ ၵဵဝ်ႇၵပ်းလူၺ်ႈလွင်ႈၵႄႇ လွင်ႈၸဵပ်း လွင်ႈတၢႆ လွင်ႈၶီငဝ်မွင်ၸႂ် လွင်ႈႁွင်ႉႁႆႈ လွင်ႈၵပ်ႉၵိၼ်ႉလႅင်ၸႂ် ၸိူဝ်းၼႆႉၶႃႈၼေႃႈ ပဵၼ်တၢင်းတုၵ်ႉၶ။ ဢမ်ႇၼၼ် ပဵၼ်လွင်ႈႁၵ်ႉ လွင်ႈပႅင်း လွင်ႈၽူဝ် လွင်ႈမေး လွင်ႈလုၵ်ႈ လွင်ႈလၢၼ် လွင်ႈႁႃၵိၼ်လဵင်ႉတွင်ႉ လွင်ႈၼႃႈႁေႃတေႃႇႁိူၼ်း လွင်ႈၼႃႈၵၢၼ် ၸိူဝ်းၼႆႉ ပဵၼ်တၢင်းတုၵ်ႉၶႃႈၼေႃႈ။ လွင်ႈၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ဢဵၼ်းဢၢၼ်းၼႂ်းလွင်ႈလႂ်သေ ဢမ်ႇလႆႈၸွမ်းၼင်ႇတၢင်းဢဵၼ်းဢၢၼ်းၼၼ်ႉ ၸိူဝ်းၼႆႉၵေႃႈ ပဵၼ်တုၵ်ႉၶႃႈၼေႃႈ။ ႁၵ်ႉၽႂ် ဢမ်ႇလႆႈၽႂ်ၼႆႉၵေႃႈ ပဵၼ်တုၵ်ႉၼႃႇၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းတင်းသဵင်ႈတင်းမူတ်းၼႆႉ ပဵၼ်တၢင်းတုၵ်ႉၶႃႈၼေႃႈ။ သင်ဝႃႈႁဝ်းတေမီးတၢင်းမူၼ်ႈတၢင်းသိူဝ်းၸိူင်ႉႁိုဝ်ၼႆၵေႃႈ တၢင်းမူၼ်ႈတၢင်းသိူဝ်းၸိူဝ်းၼၼ်ႉၵေႃႈ တိုၼ်းလႆလူင်းၵႂႃႇၸူးလွင်ႈတၢင်းတုၵ်ႉမိူၼ်ၵၼ် တင်းမူတ်းတင်းသဵင်ႈၶႃႈၼေႃႈ။ ၵွပ်ႈၼၼ်လႄႈ ၸိူဝ်းၼႆႉ တင်းသဵင်ႈတင်းမူတ်းၸိူဝ်းၼႆႉ ၸွင်ႇႁွင်ႉၸိုဝ်ႈဝႃႈ တုၵ်ႉၶသၸ်ႉၸႃႇ လွင်ႈတၢင်းတုၵ်ႉၼႆၶႃႈၼေႃႈ။ လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉၼႆႉသမ်ႉ ပဵၼ်တူၼ်ႈတေႃၶွင်တၢင်းတုၵ်ႉ တူၼ်ႈတေႃဢၼ်ၵိူတ်ႇပဵၼ်မႃးတၢင်းတုၵ်ႉၼႆၶႃႈၼေႃႈ။ ၼင်ႇဢၼ်ႁဝ်းလႆႈၵိူတ်ႇမႃးပဵၼ်ၵူၼ်းၼႆၵေႃႈ ၵွပ်ႈသင်လႄႈႁဝ်းၵိူတ်ႇမႃးပဵၼ်ၵူၼ်းၼႆ ပဵၼ်လွင်ႈဢဝိၸ်ႉၸႃႇ ပဵၼ်ဢဝိၸ်ႉၸႃႇ လွင်ႈဢမ်ႇႁူႉၸႅင်ႈၶွင်ႁဝ်းသေ ႁဝ်းၸင်ႇလႆႈမႃးၵိူတ်ႇၶႃႈၼေႃႈ။ ပေႃးမႃးၵိူတ်ႇၼႆၵေႃႈ လွင်ႈၸဵပ်း လွင်ႈၵႅၼ်ႇ လွင်ႈပဵၼ် လွင်ႈတၢႆ ၸိူဝ်းၼႆႉ လွင်ႈႁွင်ႉႁႆႈ လွင်ႈၶီငဝ်မွင်ၸႂ် လွင်ႈႁွင်ႉႁႆႈ လွင်ႈၵပ်ႉၵိၼ်ႉလႅင်ၸႂ် ၸိူဝ်းၼႆႉ ၸင်ႇမီးမႃးတဵမ်ထူၼ်ႈၶႃႈ။ ၵွပ်ႈၼၼ်လႄႈ တူၼ်ႈတေႃၶွင်တၢင်းတုၵ်ႉၼႆႉ ပဵၼ်ဢဝိၸ်ႉၸႃႇ လွင်ႈဢမ်ႇႁူႉၸႅင်ႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းႁူႉထိုင်တူၼ်ႈတေႃၶွင်တၢင်းတုၵ်ႉယဝ်ႉၼႆၵေႃႈ ႁဝ်းတေမွတ်ႇႁၢႆပႅတ်ႈတၢင်းတုၵ်ႉၶႃႈၼေႃႈ။ ပေႃးလၢႆးမွတ်ႇႁၢႆပႅတ်ႈတၢင်းတုၵ်ႉၼၼ်ႉသမ်ႉ ပဵၼ်ၼိရေႃးထသၸ်ႉၸႃႇၼၼ်ႉၶႃႈၼေႃႈ။ ပဵၼ်လွင်ႈမွတ်ႇႁၢႆပႅတ်ႈတၢင်းတုၵ်ႉ မိူၼ်ၸိူင်ႉၼင်ႇဝႃႈ ႁဝ်းမီးတၢင်းတုၵ်ႉ ၵဵဝ်ႇၵပ်းလူၺ်ႈလွင်ႈသင်လႃႇ လွင်ႈဢမ်ႇႁူႉၼႆလႄႈ ႁဝ်းၵေႃႈၶတ်းၸႂ်ႁႂ်ႈႁူႉ ႁဵၼ်းႁူႉ လွင်ႈထုၵ်ႇမႅၼ်ႈ လွင်ႈမၢၼ်ႇမႅၼ်ႈ လွင်ႈၸိုဝ်ႈသႂ် လွင်ႈဢၼ်ပဵၼ်သၸ်ႉၸႃႇတြႃး ႁဝ်းႁဵၼ်းႁူႉၸိူဝ်းၼႆႉၶႃႈၼေႃႈ။ လွင်ႈမၢၼ်ႇမႅၼ်ႈ လွင်ႈထုၵ်ႇမႅၼ်ႈ လွင်ႈသၸ်ႉၸႃႇတြႃးၼႆႉ မၼ်းပဵၼ်လွင်ႈတႄႉၶႃႈၼေႃႈ။ မၼ်းဢမ်ႇၸႂ်ႈလွင်ႈယုမ်ႇဢဝ်လၢႆလၢႆ မိူၼ်ၸိူင်ႉၼင်ႇ သြႃႇမေႃၽိူဝ်ႉမေႃၽီ မေႃလူမေႃတွၵ်ႇၸိူဝ်းၼၼ်ႉ ၸိူဝ်းၼၼ်ႉပဵၼ်တၢင်းယုမ်ႇၶႃႈ ဢမ်ႇၸႂ်ႈလွင်ႈတႄႉၶႃႈၼေႃႈ။ ဢၼ်ပဵၼ်သၸ်ႉၸႃႇတြႃးၼႆႉ မၼ်းပဵၼ်လွင်ႈတႄႉ လွင်ႈမၢၼ်ႇမႅၼ်ႈ လွင်ႈထုၵ်ႇမႅၼ်ႈၶႃႈ။ ၵွပ်ႈၼၼ်လႄႈ ႁဝ်းမႃးမွတ်ႇႁၢႆပႅတ်ႈတၢင်းတုၵ်ႉၼေႃႈ ဢၼ်ပဵၼ်ၼိရေႃးထသၸ်ႉၸႃႇၼႆႉ ၼိရေႃးထသၸ်ႉၸႃႇၵေႃႈ ပွင်ႇဝႃႈ လွင်ႈမွတ်ႇႁၢႆတၢင်းတုၵ်ႉၼၼ်ႉၶႃႈၼႃႇၼေႃႈ။ တႃႇတေမွတ်ႇႁၢႆပႅတ်ႈလွင်ႈတၢင်းတုၵ်ႉ ႁႂ်ႈပေႃးၶၢတ်ႇပႅတ်ႈ ယႃႇႁႂ်ႈမၼ်းၶိုၼ်းငွၵ်ႈၶိုၼ်ႈမႃးလႆႈထႅင်ႈၼႆ ႁဝ်းၵေႃႈပႆၸွမ်းသဵၼ်ႈတၢင်းမၵ်ႉၵင်ႇပႅတ်ႇပႃး ၵျၢင်ႉၵမ်ၸွမ်းမၵ်ႉၵင်ႇပႅတ်ႇပႃး တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ မၵ်ႉၵင်ႇပႅတ်ႇပႃးၼႆႉ ပဵၼ်သဵၼ်ႈတၢင်းပိူဝ်ႈႁႂ်ႈႁဝ်းၵျၢင်ႉၵမ် တႃႇႁႂ်ႈလွင်ႈတၢင်းတုၵ်ႉ ယႃႇႁႂ်ႈမၼ်းၵိူတ်ႇၶိုၼ်ႈမႃးလႆႈထႅင်ႈ ၼၼ်ႉၶႃႈၼေႃႈ။ ႁႂ်ႈမၼ်းတႅပ်း ပုတ်းပုတ်းၶၢတ်ႇၶၢတ်ႇပႅတ်ႈၸိူင်ႉၼၼ်ၶႃႈ။ ယႃႇႁႂ်ႈမၼ်းမီးတၢင်းတုၵ်ႉလႆႈထႅင်ႈ။ ပေႃးႁဝ်းပႆၸွမ်းသဵၼ်ႈတၢင်းမၵ်ႉၵင်ႇပႅတ်ႇပႃးယူႇၸိူင်ႉၼႆဝႃႈၼႆ တေႃႇပေႃးသုတ်းသဵင်ႈသၢႆၸႂ်ႁဝ်းဝႃႈၼႆ ပွင်ႇဝႃႈလွင်ႈၵိူတ်ႇၶွင်ႁဝ်းၼၼ်ႉ သမ်ႉႁဝ်းမီးလွင်ႈတေလႆႈၵိူတ်ႇၵႂႃႇထႅင်ႈၼႆၵေႃႈ ၸၢတ်ႈပၢၼ် ပေႃးဝႃႈ ၵၢၼ်ၵိူတ်ႇၶွင်ႁဝ်း မၼ်းတေလူတ်းယွမ်းလူင်း လူတ်းယွမ်းလူင်း ဢမ်ႇပူၼ်ႉလိူဝ်သေၸဵတ်းၸၢတ်ႈၶႃႈၼေႃႈ။ ၵွပ်ႈၼၼ် ပေႃးဝႃႈႁဝ်းဢမ်ႇႁူႉထိုင်သၸ်ႉၸႃႇသီႇပႃး သၸ်ႉၸႃႇတြႃးသီႇပႃးၼႆ ပေႃးၼႆၸိုင် ႁဝ်းတေလႆႈတၢႆ တေလႆႈၵိူတ်ႇထႅင်ႈ ဢမ်ႇႁူႉလၢႆမိုၼ်ႇလၢႆသႅၼ်ၸၢတ်ႈ ဢမ်ႇႁူႉထႅင်ႈလၢႆၵၢပ်ႈၵမ်ႇၽႃႇ ၼပ်ႉၸၢတ်ႈပၢၼ်ဢမ်ႇလႆႈသေၼႆၶႃႈၼေႃႈ။ ပေႃးႁဝ်းမႃးႁူႉထိုင် သၸ်ႉၸႃႇတြႃးသီႇပႃးၼႆ ပေႃးၼႆ ၵၢၼ်ၵိူတ်ႇၶွင်ႁဝ်း ၼမ်တီႈသုတ်းၵေႃႈ ဢမ်ႇပူၼ်ႉထႅင်ႈၸဵတ်းၸၢတ်ႈၼေႃႈ။ ႁဝ်းတေလႆႈတၢႆၵိူတ်ႇၼႂ်းၽဝၽီ ၽဝၵူၼ်း ဢမ်ႇပူၼ်ႉထႅင်ႈၸဵတ်းၸၢတ်ႈသေ ႁဵတ်းႁႂ်ႈသုတ်းသဵင်ႈတၢင်းတုၵ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ သၸ်ႉၸႃႇတြႃးဢၼ်ဝႃႈၼႆႉ မၼ်းဢမ်ႇၸႂ်ႈလွင်ႈမိူဝ်ႈဝႃးၶႃႈၼေႃႈ၊ ယဝ်ႉၵေႃႈ ဢမ်ႇၸႂ်ႈလွင်ႈမိူဝ်ႈၽုၵ်ႈၶႃႈ။ သၸ်ႉၸႃႇတြႃးဢၼ်ဝႃႈၼႆႉ မၼ်းပဵၼ်လွင်ႈမိူဝ်ႈလဵဝ်ၼႆႉၶႃႈၼေႃႈ၊ မိူဝ်ႈလဵဝ်ၼႆႉၶႃႈ။ မိူဝ်ႈၵႆဢွၼ်ၼၼ်ႉၵေႃႈ ဢမ်ႇၸႂ်ႈၶႃႈ သၸ်ႉၸႃႇတြႃး။ မိူဝ်ႈဝႃးမိူဝ်ႈသိုၼ်းၵေႃႈ ဢမ်ႇၸႂ်ႈသၸ်ႉၸႃႇတြႃး၊ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ဢမ်ႇၸႂ်ႈသၸ်ႉၸႃႇတြႃး။ ၵွပ်ႈပိူဝ်ႈသင်ၼႆ လွင်ႈၸိူဝ်းၼၼ်ႉ မၼ်းမႃးဢမ်ႇပႆႇထိုင်ႁဝ်း၊ ဢၼ်ပူၼ်ႉမႃးၵေႃႈ မၼ်းပူၼ်ႉမႃးယဝ်ႉ၊ ႁဝ်းဢမ်ႇၸၢင်ႈၵႂႃႇမေးမၼ်းၶိုၼ်းလႆႈ။ ၵွပ်ႈၼၼ်လႄႈ သၸ်ႉၸႃႇတြႃးဢၼ်ဝႃႈၼႆႉ ပဵၼ်လွင်ႈမိူဝ်ႈလဵဝ်ၼႆႉၶႃႈ။ ပဵၼ်လွင်ႈမိူဝ်ႈလဵဝ်ၼႆႉ ၸိူင်ႉႁိုဝ်လႃႇၼႆ ႁႂ်ႈႁဝ်းႁူႉလူမ်းထူၺ်ႈၸႂ်ၶွင်ႁဝ်း၊ ႁႂ်ႈႁဝ်းႁူႉၼိူဝ်ႉႁူႉတူဝ်ၶွင်ႁဝ်း။ လွင်ႈႁူႉၼိူဝ်ႉႁူႉတူဝ်ၶွင်ႁဝ်းၼႆႉ ပွင်ႇဝႃႈ မၼ်းပဵၼ်မိူဝ်ႈလဵဝ်ၼႆႉ၊ ႁူႉယူႇမိူဝ်ႈလဵဝ်ၼႆႉ ၼႆၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ၵႃႇယၵတသတိ၊ ပွင်ႇဝႃႈ လွင်ႈႁူႉၼိူဝ်ႉႁူႉတူဝ်ယူႇတႃႇသေႇ။ ယဝ်ႉၵေႃႈ ႁႂ်ႈႁဝ်းႁူႉလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းယူႇတႃႇသေႇ။ ဢၼ်ၼႆႉပွင်ႇဝႃႈ ဢႃႇၼႃႇပႃႇၼသတိ ၼေႃႈ။ ပေႃးဝႃႈႁဝ်းယူႇၸွမ်းလူမ်းထူၺ်ႈၸႂ်ၶွင်ႁဝ်း၊ ႁဝ်းႁူႉလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းယူႇတႃႇသေႇၼႆ ဢၼ်ၼႆႉၸိုဝ်ႈဝႃႈ ဢႃႇၼႃႇပႃႇၼသတိ၊ ပဵၼ်ၶိူင်ႈယူႇၶွင်သေႃးတႃႇပၼ်ႇၼေႃႈ။ ဢႃႇၼႃႇပႃႇၼသတိၼႆႉ ပဵၼ်ၶိူင်ႈယူႇၶွင်သေႃးတႃႇပၼ်ႇ ၼေႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းယူႇၸွမ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်း၊ ဢမ်ႇပွႆႇႁႂ်ႈၸႂ်ႁဝ်းပိဝ်လူင်းၵႂႃႇၸွမ်းၵႂၢမ်းလၢတ်ႈပိူၼ်ႈ၊ ပိူၼ်ႈမႃးလၢတ်ႈသင် ႁဝ်းၵေႃႈယုမ်ႇၵႂႃႇၸိူင်ႉၼၼ် ၸိူင်ႉၼၼ်တိၵ်းတိၵ်းၼႆ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇလႆႈယူႇၸွမ်းတူဝ်ႁဝ်း၊ ႁဝ်းဢမ်ႇလႆႈယူႇၵိုၵ်းတူဝ်ႁဝ်း၊ ႁဝ်းဢမ်ႇလႆႈယူႇၸွမ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်း။ ႁဵတ်းၸိူင်ႉၼၼ်သေ ပေႃးဝႃႈႁဝ်းၵုမ်ႇၵႂႃႇမုင်ႈယူႇၸွမ်း လွင်ႈၽၢႆႇၼႃႈ လွင်ႈဝၼ်းလင် ဢမ်ႇၼၼ်ၵေႃႈ ၸွမ်းၵႂၢမ်းလၢတ်ႈၶွင်ပိူၼ်ႈ ၸွမ်းတၢင်းယုမ်ႇဢၼ်ပိူၼ်ႈမႃးလၢတ်ႈၼႄႁဝ်းၸိူင်ႉၼႆ ႁဝ်းဢမ်ႇၸၢင်ႈပူၼ်ႉလွတ်ႈတၢင်းတုၵ်ႉၵႂႃႇလႆႈၶႃႈ။ ပေႃးဝႃႈႁဝ်းယူႇၸွမ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းသေ ပဵၼ်ၸိူင်ႉၼၼ် ၶပ်ႉတၢမ်းၵၼ်ယူႇတႃႇသေႇၼႆ ပေႃးဝႃႈၵၢၼ်ၵိူတ်ႇၶွင်ႁဝ်း မၼ်းတေလူတ်းယွမ်းလူင်း လိူဝ်ဢမ်ႇပူၼ်ႉၸဵတ်းၸၢတ်ႈ။ ပေႃးပဵၼ်ၸိူင်ႉၼၼ်မႃးၼႆ ႁဝ်းၵေႃႈၸိုဝ်ႈဝႃႈပဵၼ်သေႃးတႃႇပၼ်ႇၶႃႈၼေႃႈ။ သေႃးတႃႇပၼ်ႇဢၼ်ဝႃႈၼႆႉ ပဵၼ်ၽူႈမၼ်ႈၵိုမ်းတေႃႇၼိပ်ႉပၢၼ်ႇ၊ ပဵၼ်ၽူႈဢၼ်တေႁူႉၸႅင်ႈထမ်ႇမလႆႈၼႂ်းဝၼ်းၽၢႆႇၼႃႈ လႄႈ ပဵၼ်ၽူႈဢၼ်တေလႆႈၵိူတ်ႇတၢႆ ၵိူတ်ႇတၢႆပၼ်ႇတူင်ႇ ၼႂ်းၽဝၽီၽဝၵူၼ်း ဢမ်ႇပူၼ်ႉလိူဝ်လႆႈထႅင်ႈၸဵတ်းၸၢတ်ႈၶႃႈ။ ၸၢတ်ႈထီႉပႅတ်ႇဢၼ်ဝႃႈၼၼ်ႉ ဢမ်ႇမီးယဝ်ႉ ပုၼ်ႈတႃႇၵူၼ်းၸိူဝ်းပဵၼ် ဢရိယပုၵ်ႉၵူဝ်ႇ သေႃးတႃႇပၼ်ႇၶႃႈၼေႃႈ။ ၵမ်းၼႆႉ ဝီႇတီႇဢူဝ်ႇၼႆႉၵေႃႈ ယွၼ်းမွၵ်ႇလၢတ်ႈၼႄပၼ်ပီႈၼွင်ႉၶဝ် မွၵ်ႈၵၼ်ၼႃႇၶႃႈ။ မႂ်ႇသုင်ၶႃႈ။